ပဵၼ်ၸႂ်ပဵၼ်ၶေႃးလႃႈ။ ၵူၼ်းၵေႃႈၸပ်းၵၼ် ၵူၼ်းၵေႃႈၸပ်းၵၼ် ၵၼ်လႆႈလႄႈဝႃႈ။ တဵမ်တီႈဢဝ်ၵႃႈ ၸဝ်ႈၵေႃႈဢဝ်တီႈၼႆႈ မႃးလႄႈဝႃႈ။ ၵမ်ႈၵုၼ်းႁၢႆလႄႈ။ ၶႂ်ႈဢဝ်ၼႂ်းတၢင်းတူင်ႇၼႃႈၼႃႇ။ လႄႈ ပဵၼ်ၼႃႇမၼ်းၼႃႇ။ ပဵၼ်ၸႂ်ပဵၼ်ၶေႃး။ သဵတ်ႈတၢၼ်ႇမီးတင်းလၢႆၼႃႇ။ မီးပုၼ်ႉလႄႈ။ လူဝ်ႇ လူဝ်ႇ ၵေႃႈပဵၼ်ၸိုင်ႈသဵတ်ႈတၢၼ်ႇလႄႈ။ တႄႉမၼ်းယႂ်ႇၼႆႉ မႃးတီႈထႆးႁႂ်ႈၵမ်းယႂ်ႇ။ လူဝ်ႇၶိုၼ်ႈမႃးတီႈၼႆႈဝႆႉၶႃႈၼႃႇ။ ၼႆႉၶႃႈ လူဝ်ႇ လူဝ်ႇ လူဝ်ႇ။ ဢဝ်ပုင်ႇမႃး လူဝ်ႇလႄႈၼႃႇ။ ဢၼ်ၼၼ်ႉတေပဵၼ်ၸေႈၼႂ်းလွၵ်းၼႃးၶႃႈၼေႃႈ။ ၼႂ်းလွၵ်းၼႃး။ ၼႆႉၶႃႈ ဢၼ်ၼႆႉ တေပဵၼ်ၸိုင်ႈၵွင်းမူးၶႃႈၼႃႇ ၵူၼ်းၼမ်ၼမ်ၶႃႈၼႃႇ။ ထၢႆႇၵေႃႈလႆႈၶႃႈ ထၢႆႇဝီႇတီႇဢူဝ်ႇၵမ်းလဵဝ်။ ဢဝ်တီႈၸဝ်ႈၶဝ်ႈၵၢင်ၼၼ်ႉလႄႈ။ ဢေႃႈ ၸဝ်ႈၵေႃႈ လုၼ်းၼင်ႇၶႃႈလူး ပဵၼ်တူၺ်းႁဝ်းလူး။ ၼႆႉၶႃႈ တေသီႇမူင်းၶိုင်ႈၶဝ်ႈလႆႈ တေၶဝ်ႈဢွၵ်ႇလႆႈလႄႈ ၶဝ်ႈၵၢင် တေၵိၼ်ၸႂ်ဢွၵ်ႇလႄႈ။ ၶဵၼ်ဝႆႉႁိုဝ်ၸဝ်ႈ ၶဵၼ်ဝႆႉၼႆႉ ၼႆႉ ၶဵၼ်ဢႃႈ ဝီႇတီႇဢူဝ်ႇၶႃႈ ၶႃႈ ဝီႇတီႇဢူဝ်ႇၶႃႈ။ ဢၼ်ၼၼ်ႉ မႃးၶႃႈ မႃးၶႃႈ ပီႈၼွင်ႉ။ ဝၼ်းလိူၼ်ႁူၵ်း ဝၼ်းလိူၼ်သီႇမူၼ်းၶႃႈ ဝၼ်းၼႆႉ။ ဢဝ်လူင်းတိၵ်ႉတွၵ်ႉဢႃႈၸဝ်ႈ။ လိူၼ်သီႇမူၼ်း မိူင်းၵိုင်ၼႆႉၶႃႈ။ ၸဝ်ႈၼွင်ႉ မီးထၢႆႇပၼ်ႁႃႉ ၶႅမ်ႉၶႅမ်ႉၼႃႇ။ ၼႆႉၶႃႈ တၢင်းပုၼ်ႉ တၢင်းၶဝ်ႈၵႂႃႇႁႃၵွင်းမူးၼၼ်ႉၵေႃႈ တေပဵၼ်ၼွင်ပႃၼေႃႈ။ တၢင်းၼၼ်ႉတေပဵၼ်ၼွင်ပႃ တၢင်းပုၼ်ႉတေပဵၼ်ၵွင်းမူးၶႃႈ။ ဢေႃႈ မေႃႈလိၼ် ဝၢၼ်ႇလိၼ် ဢၼ်ၼႆႉပဵၼ်ဝၢၼ်ႇလိၼ် မေႃႈလိၼ်။ ဝၢၼ်ႇလိၼ် မေႃႈလိၼ် မိူင်းၵိုင်။ ဢၼ်ၼႆႉ 3000 ၶႃႈ ပေႃးဢဝ်သွင်ဝႂ်ဝႆႉ ပၼ် 5000 ၶႃႈ။ ၼႆႉၶႃႈ ႁဵတ်းႁွင်ႈၵွႆၶႃႈၼႃႇ။ ၸၢင်ႈၼၢင်းပုၼ်ႉၶႃႈ။ ၼႆႉၶႃႈ။ မူၺ်ႇတေႃႇမိူင်းၵိုင်ၶႃႈ။ ဢဝ်မိူဝ်းၼႂ်းပွႆးၸဝ်ႈၶႃႈ ယၢမ်းၵၢင်ဝၼ်းၶႃႈၼႃႇ။ ၵူၼ်းၼႆႉ ၼမ်ထူၼ်ႈ ၼမ်ထူၼ်ႈ ဢေႃႈ။ မႂ်ႇသုင်ၶႃႈ မႃးႁွတ်ႈထိုင်ၶႃႈ မူၺ်ႇၵေႃႈ ထၢၼ်ႈၸႅတ်ႈ ဝဵင်းမိူင်းၵိုင်ၼႆႉၶႃႈၼေႃႈ။ မႃးလႆႈမႃးယဝ်ႉၼေႃႈၶႃႈ။ ဢၼ်ၼႆႉၵေႃႈ တိုၵ်ႉတေ ၵေႃႇသၢင်ႈလုမ်းလႃးၼႆႉၶႃႈ တေမႄးၼႆႉၶႃႈ တေမႄးႁႂ်ႈမၼ်း ၵႂၢင်ႈလီ တိုၵ်ႉတေမႄးၵေႃႇသၢင်ႈၶႃႈ လႄႈ တိုၵ်ႉၵေႃႇသၢင်ႈၶႃႈ ပေႃးဝႃႈ ပႆႇၶႂ်ႈလူၵႂႃႇတၢင်းၵေႃႈ ၼိပ်ႉပၢၼ်ႇၸ ပဵၼ်ၸဝ်ႈႁဝ်းတူႈ။ သႃႇထူႉ သႃႇထူႉ သႃႇထူႉ။ ၵွင်မူး ပီႈၼွင်ႉၶဝ် တေမႃးလူႇမႃးဝႆႈၼႃႇ တႄႉတႄႉၶႃႈ ပီႈၼွင်ႉ တႄႉၶႃႈ ဢၼ်ၼၼ်ႉပဵၼ် ၶိုၼ်းတႄႉတႄႉ ၵမ်းၼႆႉၶႃႈ တေပွၵ်ႈၶိုၼ်းၼႃႇၶႃႈၼေႃႈ ၸၢၵ်ႇၼႆႉ ယၢပ်ႇၵၼ်ၼႃႇၶႃႈ။ ၶၢႆပၢႆၶႃႈၼႃႇ ယၢင်ႇၼၼ်ၼႃႇၶႃႈ။ ၸွမ်းၸိူဝ်းၼႆႉၵေႃႈ ပိူၼ်ႈတေၶၢႆၶူဝ်းၼႃႇၶႃႈ။ တေပဵၼ်တီႈပိူၼ်ႈၶၢႆၶူဝ်း ၶိုၼ်းမိူင်းၼၼ်ႉၼႃႇ ပိူၼ်ႈၶႃႈၼႃႇ။ ၼႆႉၶႃႈ မိူဝ်ႈလဵဝ်ၼႃႇ ၵူၼ်းၶႂ်ႈႁၢင်ႈဢဵၼ်ၶႃႈၼႃႇ မိူဝ်ႈႁဝ်းတေၸႃႉၶဝ်ႈမႃးၼႃႇ ၵူၼ်းၼႆႉ ထူၼ်ႈၼေႃႈ။ ၸွမ်းႁိမ်းႁွမ်းၼႃႇ တေပဵၼ်ၵွင်းမူးတူဝ်လၢႆၶႃႈၼႃႇ ပီႈၼွင်ႉၶႃႈ၊ တေပဵၼ်ၵွင်းမူးမူတ်းၶႃႈ။ ၸင်ႇၵွႆႈထူပ်းၵၼ်မႂ်ႇၶႃႈၼေႃႈ။ မႃး လႆႈမႃးလူႇမႃးဝႆႈၸွမ်းၵၼ် သႃႇထုၸွမ်းၵၼ်ၶႃႈၼေႃႈ။ မႂ်ႇသုင် ပဵၼ်ယႂ်ႇမႂ်ႇသုင်တင်းသဵင်ႈၶႃႈၼေႃႈ။ မႂ်ႇသုင်ၶႃႈ ပၢႆႉပၢႆး။ ၸင်ႇၵွႆႈထူပ်းၵၼ်မႂ်ႇၶႃႈ ပီႈၼွင်ႉမိူင်းၶိုင်ၶဝ်။ ပီၼႃႈပီလိုၼ်းမႃး ၸင်ႇၵွႆႈယႃႉၵၼ်ၶႃႈၼေႃႈ။ ႁဝ်းၶႃႈတေပွၵ်ႈမိူဝ်းယဝ်ႉၶႃႈၼေႃႈ။ တေပွၵ်ႈဝႃႈသၢႆၶိုၼ်းယဝ်ႉၶႃႈ။ ပီၼႃႈပီလိုၼ်းမႃး ပေႃးဝႃႈမီးတိုဝ်ႉတၢင်းၼႆ တေလႆႈမႃးဝႆႈမႃးသႃၼႆၶႃႈၼေႃႈ။ တၢမ်ၸႅတ်ႈမိူင်းၶိုင်ၶႃႈၼေႃႈ။ ၵေႃႈ မိူဝ်ႈၵွၼ်ႇမိူင်းၶိုင်ၶႃႈ ၼႆၶႃႈ ပီႈၼွင်ႉၶဝ်ၵေႃႈ ဢွၵ်ႇၶၢဝ်းတၢင်း တေပွၵ်ႈၼႆၶႃႈၼေႃႈ။ တေပွၵ်ႈၶိုၼ်း တီႈၽႂ်တီႈမၼ်းၼႆၶႃႈၼေႃႈ။ တေပဵၼ်ၶၢဝ်းယၢမ်းၵၢင်ဝၼ်း မွၵ်ႈ 11 မူင်း 12 မူင်းၼႆၶႃႈၼေႃႈ။ ၼႆၶႃႈ ၵမ်ႈၽွင်ႈၵေႃႈ ဢၼ်မိူဝ်း ဢၼ်ပွၵ်ႈၵေႃႈပွၵ်ႈ ဢၼ်မႃးၵေႃႈမႃးၼႆၶႃႈၼေႃႈ။ ၼႆၶႃႈ ပီႈၼွင်ႉၶဝ် မူၺ်ႇတေႃႇထၢတ်ႈၸႅတ်ႈ ၵိုၵ်းပိုၼ်းၼႆၶႃႈ ပွႆးလိူၼ်သီႇ လင်ႇၵႃႇၼႃႇ လင်ႇၵႃႇ ပတီႇ ဝဵင်းမိူင်းၵိုင်ၼႆၶႃႈ။ ဢွင်ႈတီႈမူၺ်ႇတေႃႇလူင် ဝဵင်းမိူင်းၵိုင်ၶႃႈၼေႃႈ ၼႆၶႃႈ။ ဢေႃႈ ၼႆၶႃႈ ဢၼ်ပွၵ်ႈၵေႃႈပွၵ်ႈၼႆၶႃႈ ဢၼ်မႃးၵေႃႈမႃးၼေႃႈ ဢၼ်မိူဝ်းၵေႃႈမိူဝ်း ဢၼ်မႃးမႃးၵၼ်ၼႆႉ ပဵၼ်လူတ်ႉၵႃးလၢႆၶၼ်းၼႃႇၼႃႇ ပီႈၼွင်ႉၶဝ် ပဵၼ်ပိၵ်ႉၶႃႈ ပေႃးမီးတီႈၶိုၼ်းၶႃႈၼႃႇ ၼႆၶႃႈ ပၢႆႉပၢႆႉၶႃႈ။ ၵူၼ်းၵေႃႈၼမ် ၵူၼ်းၵေႃႈၼမ် ၵႃးၵေႃႈၼမ်ၶႃႈ ပၢႆႉပၢႆႉ။